တီႈၼွင်ၶဵဝ် ၵူၼ်းဝၢၼ်ႈတၢႆၸဵတ်းၵေႃႉ မၢတ်ႇၸဵပ်း 20 ပၢႆ ႁိူၼ်းယေးလူႉၵွႆ မွၵ်ႈ 100 လင်။ မႂ်ႇသုင် ပီႈၼွင်ႉၽူႈပၼ်ႁႅင်း တႆးထီႇဝီႇဢွၼ်ႇလၢႆးႁဝ်းၶဝ်ၶႃႈ။ မိူဝ်ႈၼႆႉ ၶႃႈႁဝ်း ယိင်းၵွၼ်ႇၶိူဝ်း တေမႃးဢၢၼ်ႇၼႄပၼ်ၶၢဝ်ႇ ပၢင်တိုၵ်းၼႂ်းၸႄႈဝဵင်းၼွင်ၶဵဝ် မိူင်းတႆးပွတ်းႁွင်ႇ ၵူၼ်းဝၢၼ်ႈလူႉတၢႆၸဵတ်းၵေႃႉ ဢၼ်မၢတ်ႇၸဵပ်းမီး 20 ပၢႆ ႁိူၼ်းယေးလူႉၵွႆၸမ်ၸမ် မွၵ်ႈ 100 လင် ဢၼ်ဝႃႈၼႆႉၶႃႈဢေႃႈ။ ၵဝ်ႉငဝ်ႈသုၼ်ႇလႆႈၵူၼ်းၸိုင်ႈတႆး SHRF ဢွၵ်ႇၶေႃႈပိုၼ်ၽၢဝ်ႇဝႆႉ ၼႂ်းဝၼ်းထီႉ 20 လိူၼ်ထူၼ်ႈ 5 ပီ 2024 ၼႆႉဝႃႈ ၼႂ်းၵႄႈပၢင်တိုၵ်း ၶွင်ႇသီႇတပ်ႉသိုၵ်းမၢၼ်ႈ လႄႈတင်း တပ်ႉၵႅတ်ႇၶႄၵူၼ်းမိူင်း တိူင်းတႃႈလိူဝ်ႇ MDY PDF ၶဝ် ပဵၼ်ၵႂႃႇၶၢဝ်းတၢင်းလိူၼ်ပၢႆ တႄႇဢဝ်ဝၼ်းထီႉ 14 လိူၼ်ထူၼ်ႈ 4 တေႃႇထိုင်ဝၼ်းထီႉ 16 လိူၼ်ထူၼ်ႈ 5 ၼႆႉ ၵူၼ်းမိူင်းၼႂ်းၸႄႈဝဵင်းၼွင်ၶဵဝ် လႄႈတင်းမိူင်းမိတ်ႈ ၺႃးၸၢၵ်ႈမၢၵ်ႇလူႉတၢႆၸဵတ်းၵေႃႉ ပႃးတင်းသင်ၶၸဝ်ႈ ဢၼ်မၢတ်ႇၸဵပ်းမီး 20 ပၢႆ ႁိူၼ်းယေးလူႉၵွႆ မွၵ်ႈ 100 လင် ၼႆယဝ်ႉ။ ၶေႃႈပိုၼ်ၽၢဝ်ႇလၢတ်ႈဝႃႈ ပူၼ်ႉမႃးမိူဝ်ႈဝၼ်းထီႉ 14 လိူၼ်ထူၼ်ႈ 4 ၽွင်းမိူဝ်ႈၽူႈၼမ်းၶွင်ႇသီႇသိုၵ်းမၢၼ်ႈ ၸွမ်သိုၵ်းလူင်မိၼ်းဢွင်ႇလၢႆႇ မိူဝ်းမီးယူႇတီႈၸၼ်ႉၸွမ်ပၢႆးသိုၵ်း တီႈဝဵင်းပၢင်ႇဢူးၼၼ်ႉ MDY PDF ၶဝ်ဢဝ်မၢၵ်ႇလူင်ပွႆႇသႂ်ႇ။ ထိုင်မႃးဝၼ်းထီႉ 15 ယၢမ်းၼႂ် ၶဝ်ၵႂႃႇတိုၵ်းသိမ်းဢဝ်ပၢင်သဝ်းတပ်ႉမၢၼ်ႈ ၸၵၸ ဢၼ်မီးဝႆႉတီႈဝၢၼ်ႈၵုင်းမၢၵ်ႇမူင်ႈ ၸႄႈဝဵင်းၼွင်ၶဵဝ်။ ၽၢႆႇတပ်ႉ ၸၵၸ ၶိုၼ်းၶတ်းၸႂ်တိုၵ်းဢဝ်ၶိုၼ်းတပ်ႉၶဝ်။ တႄႇဢဝ်ၼၼ်ႉမႃး ပၢင်တိုၵ်းႁၢဝ်ႈႁႅင်းသေ သိုပ်ႇလၢမ်းၽႄႈၵႂႃႇတီႈ ဝၢၼ်ႈၸိူဝ်းဢၼ်မီးၼႂ်းဢိူင်ႇသႃႇလီႇ ပႃႇႁၵ်ႉ ဝၢၼ်ႈၽုၺ်း ၸဵမ်ၸိူဝ်းၼႆႉ။ ၽၢႆႇသိုၵ်းမၢၼ်ႈၼၼ်ႉ ယူႇတီႈၵႆ ဢဝ်မၢၵ်ႇလူင်ယိုဝ်းသႂ်ႇၼႂ်းဝၢၼ်ႈ ဢဝ်ႁိူဝ်းမိၼ်မႃးပွႆႇမၢၵ်ႇၸဵမ်ၸိူဝ်းၼႆႉလႄႈ တိူဝ်ႉသႂ်ႇဝတ်ႉၵျွင်းႁိူၼ်းယေး ၵူၼ်းဝၢၼ်ႈမၢတ်ႇၸဵပ်းလူႉတၢႆ။ ၸွမ်းၼင်ႇသဵၼ်ႈမၢႆဢၼ်ၸုမ်း SHRF ၶဝ်ၵဵပ်းတွမ်ဝႆႉၸိုင် ဢၼ်လူႉသဵင်ႈၵႂႃႇၼၼ်ႉ တီႈဝၢၼ်ႈၵုင်းမူင်ႈ သင်ၶၼိုင်ႈပႃး ၵူၼ်းဝၢၼ်ႈၼိုင်ႈၵေႃႉ ၵူၼ်းဝၢၼ်ႈၸႃႇလီႇၼိုင်ႈၵေႃႉ ၵူၼ်းဝၢၼ်ႈၵွင်းသပေႇသွင်ၵေႃႉ ပႃႇႁၵ်ႉသွင်ၵေႃႉ ဝၢၼ်ႈသူမ်ႇသႆႇၼိုင်ႈၵေႃႉ ၼႆယဝ်ႉ။ ဢၼ်မၢတ်ႇၸဵပ်း 20 ၵေႃႉပၢႆၸိုင် တီႈဝၢၼ်ႈသၢမ်သၢႆၼိုင်ႈၵေႃႉ ဝၢၼ်ႈၸႃႇလီႇသၢမ်ၵေႃႉ ယဵပ်ႇၺႃးမၢၵ်ႇ ဝၢၼ်ႈသူမ်ႇသႆႇ 11 ၵေႃႉ ပႃႇႁၵ်ႉႁႃႈၵေႃႉ တီႈၼိူဝ်တၢင်းၵႃးမိူင်းမိတ်ႈ သပိတ်ႉၸိၼ်းၼၼ်ႉ ၵႃးတၢင်ႇၵူၼ်းပဵၼ်ၺႃးယိုဝ်းလႄႈ သင်ၶၼိုင်ႈပႃး ၵူၼ်းႁိူၼ်းသွင်ၵေႃႉ လႆႈတိူဝ်ႉမၢတ်ႇၸဵပ်း။ ဝတ်ႉၵျွင်းဝၢၼ်ႈၵုင်းမူင်ႈ ဢဝ်ၾႆးမႆႈလူႉၵွႆ။ ႁိူၼ်းယေးဢၼ်မီးၼႂ်းဝၢၼ်ႈၵုင်းမူင်ႈ ၵုင်းၺွင်ႇ သူမ်ႇသႆႇ ၸႄႈဝဵင်းၼွင်ၶဵဝ်လႄႈ ဝၢၼ်ႈယေႇပူင်း ၸႄႈဝဵင်းမိူင်းမိတ်ႈ တင်းသဵင်ႈ လင်ႁိူၼ်း 100 ပၢႆ လႆႈလူႉၵွႆ။ ၵူၼ်းဝၢၼ်ႈ 30 ဝၢၼ်ႈပၢႆ မိူၼ်ၼင်ႇ ၵုင်းမူင်ႈ ၵမ်ႉၵေႃႇ သႃႇလီႇ ပႃႇႁၵ်ႉ ဢႅင်းဝႅင်း ပၢင်ၶၢမ် ၵုင်းၺွင်ႇ ၸဵမ်ၸိူဝ်းၼႆႉ မွၵ်ႈ 3000 ပၢႆ လႆႈပၢႆႈၽေးသေ ၵႂႃႇသွၼ်ႈႁူမ်ႈ ၸွမ်းဝတ်ႉၸွမ်းဝႃး ၵမ်ႈၽွင်ႈၵေႃႈ ယူႇၼႂ်းထိူၼ်ႇၼႂ်းၶိူဝ်း။ ငဝ်းလၢႆးယၢမ်းလဵဝ် ၽၢႆႇတပ်ႉသိုၵ်းမၢၼ်ႈ ၸၵၸ တိုၵ်းသိမ်းဢဝ်လႆႈၶိုၼ်း ပၢင်သဝ်းတပ်ႉၶဝ် တီႈဝၢၼ်ႈၵုင်းမူင်ႈသေ ၽၢႆႇတပ်ႉ PDF ၶဝ် ႁူၼ်လင်ၵႂႃႇၶိုၼ်းၼႆသေတႃႉ ပႆႇပႃးတမ်းၸႂ်လႆႈ လွင်ႈႁူမ်ႇလူမ်ႈလႄႈ ၵူၼ်းဝၢၼ်ႈၶဝ်ၵေႃႈ ပႆႇႁတ်းပွၵ်ႈၶိုၼ်းမိူဝ်းႁိူၼ်းၼႆယဝ်ႉ။ ၶၢဝ်ႇၼႆႉၵေႃႈ လႆႈဢၢင်ႈဢိင်ဢဝ်မႃးတီႈ ၶေႃႈပိုၼ်ၽၢဝ်ႇ ၵဝ်ႉငဝ်ႈသုၼ်ႇလႆႈၵူၼ်းၸိုင်ႈတႆး SHRF ၶႃႈဢေႃႈ။ ႁဝ်းၶႃႈၶွပ်ႈၸႂ်ထိုင် ၽူႈသူင်ႇၶၢဝ်ႇ ၸဝ်ႈၶွင်ၶႅပ်းႁၢင်ႈဝီႇတီႇဢူဝ်ႇလႄႈ ၶွပ်ႈၸႂ်ပႃးတင်း ၽူႈပၼ်ႁႅင်းတူၺ်းယဵမ်ႈၶၢဝ်ႇ တင်းသဵင်ႈယူႇၶႃႈဢေႃႈ။ မႂ်ႇသုင်ၶႃႈ။